ၶႄႇၼိူဝ်ႉၵွၼ်ႇမွၵ်ႇၶႃႈ ၶႄႇၼိူဝ်ႉၵွၼ်ႇမွၵ်ႇၶႃႈ။ ႁဵတ်းၼိူဝ်ႉၵွၼ်ႇမွၵ်ႇဝၢၼ်ဝၢၼ် ၶႃႈၼႆႉတႄႉ ၼႆႉၶႄႇမၼ်း။ ၼႆႉၵေႃႈပဵၼ်ၼိူဝ်ႉမူဝ်ႉ ၼိူဝ်ႉၽၵ်းၼႆႉၶႃႈၼေႃႈ တေမႃးသႂ်ႇၼႆႉၶႃႈ ၼႆႉၶႃႈၼေႃႈ ၼိူဝ်ႉၽၵ်း မႃးသႂ်ႇ တႃႇတေႁဵတ်းၼိူဝ်ႉမွၵ်ႇႁဝ်းၶမ်ႈၼႆႉၼႆၶႃႈ ဝၼ်းၼႆႉ ပႂ်ႉတူၺ်းၶႃႈၼႃႈ ပေႃးၵမ်း ၵိရိယႃႇမၼ်းၵေႃႈ မီးၼႆၶႃႈၼေႃႈ မီးၵိူဝ်ၶႃႈ ၵိူဝ် ၽွင်ဝၢၼ်ၶႃႈ မိၼ်ႉၶႃႈ ၽွင်ၼိူဝ်ႉၵႆႇၶႃႈ ရူတ်ႉတီးၶႃႈၼေႃႈ ၼႆႉၼႆၶႃႈ။ ၵမ်းၼႆႉၵေႃႈ မတ်ႉထူင်သႂ်ႇၵႂႃႇမိုဝ်းႁႂ်ႈလဵပ်ႈလွႆႉၶႃႈ။ ႁႂ်ႈယဝ်ႉတူဝ်ႈၵေႃႈ မိုဝ်းၵဝ်ႁႂ်ႈၼႆၶႃႈ။ ႁႂ်ႈၶဝ်ႈၵၼ်တင်းၵိရိယႃႇၶႃႈၼေႃႈ။ ၼႆႉၵေႃႈ ၵဝ်တူၵ်းၶိုင်ႈၵၢင်ဢဝ်ၶႃႈ။ ၵဝ်ႁႂ်ႈၶဝ်ၶဝ်ႈၵၼ်ၶႃႈၼေႃႈ ပီႈၼွင်ႉၼေႃႈ။ ၵိူဝ်ၽွင်ဝၢၼ် တေလႆႈၶဝ်ႈၽဵင်ႇၵၼ်ၶႃႈၼႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶဝ်ႈၵၼ်လီငၢမ်းယဝ်ႉၶႃႈၼေႃႈ။ ၶႃႈႁဝ်းတေဢဝ်မုင်ႈမိုဝ်းဢွၵ်ႇၶႃႈ။ ဢဝ်ထူင်မိုဝ်းဢွၵ်ႇၶႃႈၼေႃႈ။ ယဝ်ႉၵေႃႈ ယွၼ်းသႂ်ႇမိုဝ်းသေ ပၼ်ႇႁဵတ်းပဵၼ်ၵွၼ်ႈၶႃႈ။ ပေႃးသႂ်ႇထူင်ၼႆႉ ပၼ်ႇမၼ်းပဵၼ်ၵွၼ်ႈၶႃႈၼႃႈ။ ၼႆႉၶႃႈ ၵမ်းၼႆႉၵေႃႈ လဵပ်ႈလွႆႉၶႃႈၼေႃႈ။ ဢဝ်မႃးပၼ်ႇသႂ်ႇၼႂ်းမေႃႈၶႃႈ။ ยังอยู่ตรงนี้ ยังบ่ไปไส ยังบ่เข้าใจ เป็นหยังจั่งลืมบ่ได้ จักเทื่อ การอยู่ลำพัง มันยากเอาเหลือ ถืกแต่ความเหงา มาเฟือ ก็เลยได้ทักไป โอ้ โอ้ ขอโทษเด้อ ที่ยังแชท ยังโทรไปหา ขอโทษเด้อ ที่รบกวนเวลา ย้อนว่าหัวใจยังบ่ฮู้ว่า สิรับมือการจากลาได้จั่งใด เข็มนาฬิกายังบอกนาที แต่ใจนี่บ่ฮู้สิลืมมื้อใด ความคิดฮอด เที่ยวมาถามไถ่ ยังคิดนำคิดใส่ เจ้าอยู่เด้อ ၵမ်းၼႆႉၵေႃႈ သႂ်ႇၼမ်ႉမၼ်း။ တွင်ႉမႆႈၼႃႇဝႃႈ ၵူၼ်းပႂ်ႉၵိၼ်လႄႈ။ ၵမ်းၼႆႉၵေႃႈ ပႂ်ႉသဵပ်ႇၾႆး ပႂ်ႉသဵပ်ႇၾႆးႁဵတ်းၼႆ။ ၶၢဝ်းၶိင်ႇ မွၵ်ႇၵွၼ်ႇၵီႈမႃး ၸိူင်ႉၼင်ႇၼႆ သူၼၢင်းသမ်ႉဢိူဝ်ႈ မီးယူႇလႂ် ဝႃႈၼႆ။ သဵပ်ႇၾႆး သဵပ်ႇၾႆး ပိုတ်ႇၾႆး ပိုတ်ႇၾႆးလဵပ်ႈလွႆႉၵေႃႈ ပိၵ်ႉၽႃမၼ်း ပိၵ်ႉဝႆႉၼႅၼ်ႈၼႅၼ်ႈၼႆ။ ထႅင်ႈ 3 ၸူဝ်ႈမူင်း ပိူၼ်ႈမႃးပိုတ်ႇတူၺ်း။